မႂ်ႇသုင်ၶႃႈၼေႃႈ ပေႃႈမႄႈတၵႃႇၶဝ်ၵူႈၵေႃႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၼႆႉ ၸဝ်ႈႁဝ်းတေမႃးတွပ်ႇၶေႃႈၵႂၢမ်းထၢမ် ပေႃႈမႄႈတၵႃႇၶဝ်လၢႆလၢႆၵေႃႉ ထၢမ်မႃးၼႂ်းသုၼ်ႇတူဝ်လႄႈသင် ၼႂ်းၶွမ်းမႅၼ်ႉမၢင်ဢၼ်လႄႈသင်ၼႆ တီႈထၢမ်မႃးဝႃႈ ၵူၼ်းၸိူဝ်းတၢႆၶမ်ၼီႈ တၢႆယဝ်ႉထိုင်တီႈလႂ် ပေႃးတေၶိုၼ်းသမ်ႉပဵၼ်ၽႂ် ဝႃႈၸိူဝ်းၼႆႉၶႃႈၼႃႇ။ ၸဝ်ႈႁဝ်းတေမႃးတွပ်ႇၼႄၼႂ်းဝီႇတီႇဢူဝ်ႇႁူဝ်ၼႆႉၶႃႈၼေႃႈ။ ၵူၼ်းၸိူဝ်းဢၼ်မီးၼီႈ ဢမ်ႇၼၼ် ၵႂႃႇၵူႈယိမ်ငိုၼ်းပိူၼ်ႈ ၶူဝ်းၶွင်ပိူၼ်ႈသေ ပဵၼ်ၼီႈပဵၼ်ၶွတ်ႇသေမႃး သမ်ႉဢမ်ႇၶႂ်ႈသၢႆႈၶႂ်ႈတႅၼ်းၶိုၼ်း လႄႈ မီးယဝ်ႉလႄႈ ဢမ်ႇၶႂ်ႈသၢႆႈၶႂ်ႈတႅၼ်းၶိုၼ်းလႄႈသင် ဢမ်ႇမီးသေ ဢမ်ႇၶတ်းၸႂ်ႁႃ ဢမ်ႇၶတ်းၸႂ်ႁဵတ်းတႅၼ်းၼီႈပိူၼ်ႈၶိုၼ်းသေ လူႉႁၢႆတၢႆၵႂႃႇၼၼ်ႉၼႆ ၶဝ်ၸိူဝ်းၼႆႉၼႆ ၶဝ်တေၵႂႃႇထိုင်တီႈမိူင်းငရၢႆးသႅၼ်းၸဵဝ်းၼႆၶႃႈၼေႃႈ။ ပေႃးဝႃႈၶဝ်တၢႆၵႂႃႇပေႃးၼႆၸိုင် တၢႆၶမ်ၼီႈ ဢမ်ႇတၼ်းလႆႈပေႇၼီႈ ဢမ်ႇတၼ်းလႆႈသၢႆႈတႅၼ်းၼီႈပိူၼ်ႈသေ တၢႆၵႂႃႇပေႃးၼႆၸိုင် ၸၢင်ႈၵႂႃႇထိုင်တီႈမိူင်းငရၢႆးသႅၼ်းၸဵဝ်းၼႆၶႃႈၼေႃႈ။ မိူင်းငရၢႆးသႅၼ်းၸဵဝ်းၼႆႉၼႆ ဢႃႇယုဢသၢၵ်ႈမၼ်းယၢဝ်းထိုင် 500 ပီၶႃႈၼႃႇ။ 1 ဝၼ်းမိူင်းငရၢႆးၼႆႉၼႆ ပဵၼ်ၵႂႃႇ 100 ပီမိူင်းၽီဢေႃႈ။ 1 ဝၼ်းမိူင်းၽီၼႆႉ ပဵၼ် 100 ပီမိူင်းၵူၼ်းႁဝ်းၶႃႈၼႃႇ။ ဢၼ်ၼႆႉႁဝ်းမႃးၼပ်ႉသွၼ်ႇတူၺ်းလီလီၶႃႈၼေႃႈ။ ၼႆႉပဵၼ် 500 ပီၵွၼ်ႇၶႃႈၼေႃႈ။ သင်ၸိူဝ်ႉဝႃႈ ဝူတ်ႈဝဵၼ်းၵၢမ်ႇၸဝ်ႈၵဝ်ႇ ဢမ်ႇပႆႇယူတ်း ဢမ်ႇပႆႇႁၢႆ ဢမ်ႇပႆႇယွမ်း လႄႈ ဢမ်ႇပႆႇမူတ်းပေႃးၼႆၸိုင် တိုၼ်းတေလႆႈၶၢမ်ႇတင်းမႃသူပ်းလဵၵ်းသူပ်းတွင်း ၵၢပ်ႈၵိၼ် လႄႈ လႆႈၶၢမ်ႇတင်းၼၢမ်လဵၵ်းၼၢမ်တွင်း တီႈဢၼ်ၵႂႃႇၶိုၼ်ႈတူၼ်ႈမႆႉတွင်းလႅင်လူင်ၼၼ်ႉၼေႃႈ သပ်းလႄႈ သဵပ်ႇယူႇၵူႈၶၢဝ်းယၢမ်းၶႃႈၼႃႇ။ ပေႃးထိုင်တၢင်းၼိူဝ်ယဝ်ႉ ၺႃးၵႃလဵၵ်းၵႃတွင်း ၵႃသူပ်းလဵၵ်းသူပ်းတွင်းၼႆႉ သၵ်းလူင်းႁဵတ်းၼႆၶႃႈၼေႃႈ။ ပေႃးၶိုၼ်ႈ ၼၢမ်မၼ်းသမ်ႉဝၢႆႇလူင်း၊ ပေႃးလူင်းသမ်ႉ ၼၢမ်မၼ်းသမ်ႉဝၢႆႇၶိုၼ်ႈၼႆ ဢၼ်လႂ်ၵေႃႈ မၼ်းတႅင်းမၼ်းသဵပ်ႇႁဝ်းယူႇၵူႈၶၢဝ်းယၢမ်းၼႆၶႃႈၼႃႇ။ ၼႂ်းမိူင်းငရၢႆးၼႆႉၼႆ ၵွပ်ႈသင်ႁွင်ႉဝႃႈမိူင်းငရၢႆးလႃႇၼႆ ၵွပ်ႈပိူဝ်ႈဝႃႈ ႁႃတီႈတၢင်းသိူဝ်း တၢၼ်ႇပႆၶဵမ်ဢွၼ်ႇၵူၺ်းၵေႃႈ ဢမ်ႇႁၼ်ၼႆ ၸင်ႇႁွင်ႉမိူင်းငရၢႆး ဢပႃႇယႃႇၼႆၶႃႈဝႃႈၼေႃႈ။ ၼိရယႃႇၼႆ ပွင်ႇဝႃႈ ငရၢႆးၼႆ ပွင်ႇဝႃႈ တီႈဢၼ်ဢမ်ႇမီးလွင်ႈတၢင်းသိူဝ်းသေဢိတ်းဝႃႈၼေႃႈ။ ၼႂ်းၵူၼ်းၸိူဝ်းဢၼ်တၢႆၶမ်ၼီႈၼႆႉၼႆ ပေႃးၶဝ်တၢႆၵႂႃႇၼႆ ၶဝ်တေၵႂႃႇထိုင်တီႈမိူင်းငရၢႆးသႅၼ်းၸဵဝ်းဢၼ်ၼႆႉၶႃႈၼႃႇ။ ဝၢႆးသေၶဝ်တူၵ်းမိူင်းငရၢႆးသႅၼ်းၸဵဝ်းၼႆႉ ၶၢဝ်းတၢင်း 500 ပီယဝ်ႉၼႆ ဝူတ်ႈဝဵၼ်းၵၢမ်ႇၶဝ်ၼၼ်ႉ ၸမ်တေမူတ်း ၸမ်တေသဵင်ႈယဝ်ႉၼႆ ပေႃးၼႆၸိုင်ၼႆ တီႈမိူင်းငရၢႆးၼၼ်ႉ တေပွႆႇ တေပၼ်ၶဝ်မႃး။ ပေႃးၶဝ်မႃးယဝ်ႉၼႆ ၶဝ်ၼႆႉ ယွၼ်ႉပိူဝ်ႈဝူတ်ႈဝဵၼ်းၵၢမ်ႇၶဝ် တိုၵ်ႉၵိုတ်းယူႇၵမ်ႈၽွင်ႈလႄႈၼႆ ၶဝ် ၵူၼ်းၸိူဝ်းဢၼ်တၢႆၶမ်ၼီႈ မီးၼီႈယဝ်ႉ ဢမ်ႇတႅၼ်းသေ တၢႆၵႂႃႇသေ ၵႂႃႇတူၵ်းမိူင်းငရၢႆးယဝ်ႉ လုၵ်ႉတီႈမိူင်းငရၢႆးၼၼ်ႉ ၶိုၼ်းမႃးတႄႇပဵၼ်ၼႆ ၸၢင်ႈမႃးပဵၼ်ဝူဝ်း ပဵၼ်ၵႂၢႆး ပဵၼ်မႃႉ ပဵၼ်မႃ ပဵၼ်ၸၢင်ႉ ပဵၼ်မူ ပဵၼ်ၵူၼ်းဢၼ်ဢွၵ်းဢေႃဢမ်ႇတဵမ် တၢင်းႁူႉဢမ်ႇတဵမ် ပဵၼ်ၵူၼ်းဢၼ်ဢမ်ႇတဵမ်ပျႃး ဝႃႈၸိူင်ႉၼႆ ပဵၼ်ၵူၼ်းဢႃႉ ဝႃႈၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဢိင်ၼိူဝ်ဝူတ်ႈဝဵၼ်းၵၢမ်ႇဢၼ်ၼၼ်ႉသေ ဢၼ်ၸိူဝ်းၶဝ်မႃးပဵၼ်ဝူဝ်းၼၼ်ႉၼႆ သမ်ႉထုၵ်ႇတင်းၸဝ်ႈၼီႈပိုၵ်း ဝႃႈတေႃႈ ပေႃးမႃးပဵၼ်ဝူဝ်းၼႆ ထုၵ်ႇတင်းၸဝ်ႈၼီႈၸႂ်ႉဢဝ်လၢၵ်ႈလေႃႉ ဝႃႈၸိူင်ႉၼႆ ပေႃးပႆႇမေႃလေႃႉၵေႃႈ ယဝ်ႉၵေႃႈ ပိုၵ်းဝူဝ်း ဢၼ်ဝႃႈၼၼ်ႉ ပေႃႈမႄႈတၵႃႇၶဝ် တေႁၼ်ၶႃႈၼႃႇ။ ဢဝ်လဵၵ်းလႅမ်သပ်းဝႃႈ ဢဝ်မႃးႁၢင်ႈလေႃႉ ပေႃးမၼ်းၵႂႃႇၸွမ်းတႃႈၸွမ်းတၢင်းလီၵေႃႈ ႁိုတ်ႉႁိုတ်ႉလႃႇလႃႇ ပေႃႉပေႃႉႁႅမ်ႁႅမ် ၼင်ႇႁိုဝ်တေမေႃလေႃႉမႃး။ ပေႃးမေႃလေႃႉယဝ်ႉၼႆ သမ်ႉၶိုၼ်းလႆႈလၢၵ်ႈဢၼ်ၼၵ်းၼႃႇ ၸဵမ်ထူဝ်ႇလိၼ်ဝႃႈ ၶဝ်ႈဝႃႈ ၽိုၼ်းဝႃႈ ၸိူဝ်းၼႆႉ ၶူဝ်းၶွင်လၢႆလၢႆလွင်ႈ ဢၼ်လူဝ်ႇတၢင်ႇလူဝ်ႇတေႃႉ ၸိူဝ်းၼၼ်ႉ ဢဝ်သႂ်ႇႁႆႈတေႃႉၵႂႃႇၼၼ်ႉ ပွင်ႇဝႃႈ ၸိူဝ်းဢၼ်တၢႆၶမ်ၼီႈၼၼ်ႉ ၶိုၼ်းမႃးပေႇဝူတ်ႈပေႇၵၢမ်ႇၶဝ် ၶိုၼ်းတီႈၼႂ်းမိူင်းၵူၼ်း မႃးပဵၼ်ဝူဝ်းၼေႃႈ သေလၢၵ်ႈလေႃႉ ဢၼ်ပဵၼ်ၸဝ်ႈၼီႈၶဝ်ၼၼ်ႉၶိုၼ်းၼေႃႈ သင်ဝႃႈတၢႆၶမ်ၼီႈၶႃႈၼႃႇ။ မႃးပဵၼ်ၵႂၢႆး ထုၵ်ႇပိူၼ်ႈဢဝ်ႁၢင်ႈႁဵတ်းႁႆႈႁဵတ်းၵၢၼ် ထုၵ်ႇပိူၼ်ႈပေႃႉပိူၼ်ႈႁႅမ်ပိူၼ်ႈၶီႇၼေႃႈ။ ယဝ်ႉၵေႃႈ မႃးပဵၼ်မႃႉ မႃႉၵေႃႈ ထုၵ်ႇပိူၼ်ႈဢဝ်ၶီႇႁေ ႁႂ်ႈၸဝ်ႈၼီႈၶီႇႁေလႅၼ်ႈၼေႃႈ ႁႂ်ႈလႅၼ်ႈ ဝႃႈၸိူဝ်းၼႆႉၶႃႈၼႃႇ။ ၵႂႃႇၺႃးၼႂ်းသိုၵ်းၵေႃႈ ႁႂ်ႈလႅၼ်ႈႁေတိုၵ်းသိုၵ်း ဝႃႈၸိူဝ်းၼႆႉ ပေႃႉပေႃႉႁႅမ်ႁႅမ် ၼင်ႇႁိုဝ်တေလႅၼ်ႈဝႆးၼၼ်ႉ ၸၼ်ၸၼ်တိုပ်ႉတိုပ်ႉ ဝႃႈၸိူဝ်းၼႆႉ မီးတင်းၼမ်ၶႃႈၼႃႇ။ မႃ ႁႂ်ႈမႃးပဵၼ်မႃပႂ်ႉႁိူၼ်းပႂ်ႉယေး ဝႃႈၸိူဝ်းၼႆႉၶႃႈၼေႃႈ။ ၸၢင်ႉႁႂ်ႈမႃးဢဝ်လၢၵ်ႈတုမ် ဢဝ်ႁဵတ်းၵၢၼ်ဝႃႈ ႁဵတ်းဢၼ်ၼၼ်ႉဢၼ်ၼႆႉ ၸွမ်းၼင်ႇမၼ်းပေႉလႆႈၼၼ်ႉၶႃႈၼေႃႈ။ လႄႈမူ ဢဝ်မႃးလဵင်ႉႁေလႄႈ ၶိုၼ်းၶၢႆ ၶိုၼ်းႁဵတ်းၼိူဝ်ႉမၼ်းၼႆႉ လဵင်ႉပိူၼ်ႈ ၶၢႆဢဝ်ငိုၼ်းမႃး ၶိုၼ်းဢဝ်ၵႂႃႇသိုဝ်ႉဢၼ်ၼၼ်ႉဢၼ်ၼႆႉ ႁဵတ်းပေႃးၼႆၸိုင်ၼႆႉ ယဝ်ႉၵေႃႈမႃးပဵၼ်ၵူၼ်းဢႃႉ ၵူၼ်းဢၼ်ဢမ်ႇတဵမ်ၼေႃႈ။ ၵူၼ်းဢၼ်ဢမ်ႇတဵမ်ၵေႃႈ ထုၵ်ႇပိူၼ်ႈလႃႇ ပိူၼ်ႈပေႃႉ ပိူၼ်ႈႁႅမ် ပိူၼ်ႈဝႃႈ ပိူၼ်ႈထၢင်ႇလဵၵ်ႉ ပိူၼ်ႈၶီႈၵႄႉ ပိူၼ်ႈႁိုတ်းလႃႇၸႃႉၵႂႃႇၸိူင်ႉၼႆၼေႃႈ။ ပဵၼ်ၵူၼ်းဢႃႉ ၶႂ်ႈလၢတ်ႈယူႇ ဢမ်ႇၸၢင်ႈလၢတ်ႈ ၶႂ်ႈႁဵတ်းယူႇ ၶႂ်ႈလႆႈဢၼ်ၼၼ်ႉယူႇၵေႃႈ လၢတ်ႈၵႂႃႇၵေႃႈ ဢမ်ႇပွင်ႇပိူၼ်ႈဝႃႈသင်သေၼႆ ထုၵ်ႇပိူၼ်ႈလႃႇပိူၼ်ႈၸင်းဝႃႈၸိူင်ႉၼႆ မီးတင်းၼမ်တင်းလၢႆ။ ဢၼ်ၼႆႉပဵၼ်ဝူတ်ႈပဵၼ်ၵၢမ်ႇ တီႈႁဝ်းဢဝ်ၼီႈပိူၼ်ႈမႃး ၵူႈၼီႈပိူၼ်ႈမႃး လႄႈ ဢမ်ႇၶႂ်ႈသၢႆတႅၼ်းၶိုၼ်း ဢမ်ႇၶႂ်ႈပၼ်ၶိုၼ်း လႄႈ မီးယူႇလႄႈ ဢမ်ႇၶႂ်ႈပၼ် ဢမ်ႇၼၼ် ဢမ်ႇမီးလႄႈ ဢမ်ႇမီးသေ ႁဝ်းဢမ်ႇၶတ်းၸႂ်ႁဵတ်းႁႃ သၢႆတႅၼ်းပိူၼ်ႈၶိုၼ်းသေ ႁဝ်းတၢႆၶမ်ၼီႈ ႁဝ်းမီးၼီႈသေတၢႆၵႂႃႇ ၸၢင်ႈလႆႈမႃးပဵၼ်ၸိူင်ႉၼႆ လႄႈ ၸၢင်ႈလႆႈၵႂႃႇထိုင်တီႈမိူင်းငရၢႆး သႅၼ်းၸဵဝ်းတဵၼ်း ၸဝ်ႈလၢတ်ႈဝႆႉၼႆၼႆၶႃႈၼေႃႈ။ ၼႆၵေႃႈ ယွၼ်းႁႂ်ႈပေႃႈမႄႈတၵႃႇၶဝ် ယႃႇႁႂ်ႈလႆႈပဵၼ်ၵူၼ်းၸိူဝ်းၼႆႉသေၵမ်း။